ၶႃႈ။ ဢေႃႈ ၶႃႈ ယူႇတီႈၼႂ်း ၽူႈသိုဝ်ႇၶၢဝ်ႇတႆးလွတ်ႈလႅဝ်းႁေ တေမႃးတွင်ႈထၢမ်တီႈပျႃးၶႃႈ ၵဵဝ်ႇလူၺ်ႈလွင်ႈယႃႈမဝ်းၵမ်ၼႆၶႃႈၼေႃႈ။ ဢေႃႈၶႃႈ။ တေမႃးတွင်ႈထၢမ်လွင်ႈယႃႈၶၢဝ်ၼႆႉ ဢၼ်ၼႆႉၵေႃႈ ႁဝ်းၶႃႈလႆႈႁပ်ႉႁူႉဝႆႉဝႃႈ တီႈပျႃးၶႃႈယၢမ်ႈၵိၼ်မႃးယႃႈၶၢဝ်ၼႆၶႃႈၼေႃႈ။ ဢေႃႈၶႃႈ။ ဢွၼ်တၢင်းသုတ်းတႄႉ ယွၼ်းႁႂ်ႈပျႃးၶႃႈၼႄႉၼမ်းတူဝ် ၸိုဝ်ႈလႄႈတီႈယူႇၼႆၶႃႈ။ ဢေႃႈ ၶႃႈယူႇ ၶႃႈၸၢႆးလူင်ၶႃႈ။ ဢေႃႈ ၸၢႆးလူင်။ ၸိုဝ်ႈၶႄႇ ႁွင်ႉဢႃးလူင်ၼႆႉ။ ၸိုဝ်ႈၶႄႇဢႃးလူင်ၼႆၶႃႈ။ ဢေႃႈၶႃႈ။ ဢေႃႈ ပဵၼ်ၸၢဝ်းၶိူဝ်းၶႄႇၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ယဝ်ႉတီႈယူႇၼႆႉ ယူႇတီႈလႂ်ၶႃႈ။ ယူႇမိူင်းၵိုင်ၶႃႈ။ ယူႇမိူင်းၵိုင်ၼႆႉ ပွၵ်ႉလႂ်ၶႃႈၼေႃႈ။ ပွၵ်ႉ 4 ၶႃႈ။ ဢေႃႈ ပွၵ်ႉ 4 ၶႃႈၼေႃႈ။ ယဝ်ႉၵေႃႈ ၵိၼ်မႃးၼႆႉ ပဵၼ်ယႃႈသင်ၶႃႈဢေႃႈ။ ယႃႈၶၢဝ်ၶႃႈ။ ယႃႈၶၢဝ်ၶႃႈၼေႃႈ။ ဢေႃႈ။ ယႃႈၶၢဝ်ၼႆႉ ၵိၼ်မႃးလၢႆပီၶႃႈ။ ၵိၼ်ၵိၼ်ၽႅတ်ႈၽႅတ်ႈ မီး 10 ပီပၢႆၶႃႈ။ ဢေႃႈ ၵိၼ်ၵိၼ်ၽႅတ်ႈၽႅတ်ႈ 10 ပီပၢႆၶႃႈၼေႃႈ။ ဢေႃႈ။ ဢေႃႈၶႃႈ မိူဝ်ႈ ႁဝ်းဝႃႈ မိူဝ်ႈတႄႇၵိၼ်မၼ်းၼႆႉ ႁဵတ်းၸိူင်ႉလႂ်ပဵၼ်ၵိၼ်မႃးၶႃႈ။ မိူၼ်ၼင်ႇဝႃႈ တႆးၵေႃႉတႆးသႄႈ ၸူဝ်းၵိၼ်ႁႃႉ ၼၼ်ႉၵေႃႈ ဢၼ်ပဵၼ် မီးၸႂ်ၶႂ်ႈၸၢမ်းတႄႉ ႁဵတ်းလႆႈၵိၼ်ႁႃႉ ၼၼ်ႉၵေႃႈ ၸႂ်သုၵ်ႉ ၶမ်ၸႂ် ပဵၼ်လွင်ႈဢၼ်ပဵၼ် လွင်ႈၶမ်ၸႂ်သေမဵဝ်းမဵဝ်း ႁဵတ်းလႆႈပဵၼ်ၵိၼ်ၵႂႃႇၶႃႈ မီးၸိူင်ႉၶႃႈ။ ဝၢႆးသေၵိၼ်မႃးၶႃႈၼေႃႈ ပေႃးဝႃႈၵိၼ်မႃးယဝ်ႉၼႆၵေႃႈ သမ်ႉၼႂ်းတူဝ်ၼႂ်းၸႂ်ၼႆႉ ပဵၼ်ၸိူင်ႉၽွင်ႈၶႃႈ။ ဢေႃႈ ပေႃးၵိၼ်မႃးယဝ်ႉၼႆၵေႃႈ ၶႂ်ႈၼွၼ်းၼႆၵေႃႈၶႃႈ ၼွၼ်းႁေ။ ဢေႃႈ ၶႂ်ႈၼွၼ်းၶႃႈၼေႃႈ။ ၶႂ်ႈၼွၼ်းၵႆႁိူၼ်းသင်ၼႆ ဢမ်ႇဝူၼ်ႉဢဝ်ဢႃႈၶႃႈ။ ဢေႃႈ။ ဢမ်ႇဝူၼ်ႉႁေ လုၵ်ႈမေးၵေႃႈ ယင်းၵူဝ်ၶႃႈ ႁဵတ်းၼႆၵႂႃႇ။ ဢေႃႈ ၵၢၼ်သင်ၵေႃႈ ဢမ်ႇပေႃးၶႂ်ႈႁဵတ်းဢဝ်ၶႃႈၼေႃႈ။ ၶႂ်ႈႁဵတ်းဢဝ်ၶႃႈ။ ဢေႃႈ ပေႃးၵိၼ်ဢဝ်ၵေႃႈ လူဝ်ႇၶႂ်ႈၼွၼ်းဝႆႉၶႃႈၼေႃႈ။ ဢေႃႈ။ ပေႃးၵိၼ်ဢဝ်ၵေႃႈ ၶႂ်ႈၼွၼ်း ပေႃးသင်ဝႃႈ ဢမ်ႇလႆႈၵိၼ်ၶႃႈၼေႃႈ။ သင်ဝႃႈဢမ်ႇလႆႈၵိၼ်ၼႆၵေႃႈ ၶိုၼ်းၵႂႃႇယွၼ်းၵႆႁိူၼ်း ၽိတ်းၵႆႁိူၼ်းၶႃႈ ႁဵတ်းၼႆၶႃႈ။ ဢေႃႈ ပေႃးဢမ်ႇလႆႈၵိၼ်မႃး သမ်ႉၶိုၼ်းတေၽိတ်းၼႂ်းႁိူၼ်းၼႂ်းယေးၼႆၶႃႈၼေႃႈ။ ဢေႃႈၶႃႈ။ ၼၼ်ႉၵေႃႈပဵၼ်လွင်ႈ ပၼ်တၢင်းမႆႈၼႂ်းႁိူၼ်းၶႃႈၼေႃႈ။ ဢေႃႈၶႃႈ။ ပေႃးလၢတ်ႈသိုဝ်ႈမၼ်းၵေႃႈၶႃႈၼႃႇ။ ၵမ်းၼႆႉ ၸွင်ႇဝူၼ်ႉဝႃႈ ၼႂ်းၸႂ်ၸဝ်ႈၵဝ်ႇၼႆႉ မီးလွင်ႈႁူၵ်ႉႁၢႆႉမႃးၼႆ ပေႃးဝႃႈ ၶေႃႈၼႆႉတႄႉ မိူၼ်ၼင်ႇပျႃးလၢတ်ႈမိူဝ်ႈၵႆႈၶႃႈၼေႃႈ။ ဢေႃႈ။ ဝႃႈမၼ်းတေမီးလွင်ႈဢၼ် ၸႂ်သုၵ်ႉသၵ်ႉမႃး တေၶႂ်ႈမႃးၽိတ်းမေႃးၵဝ်းၼႂ်းႁိူၼ်းၼၼ်ႉၼႃႇၶႃႈၼေႃႈ။ ဢေႃႈ။ ဢေႃႈ မိူဝ်ႈဢမ်ႇလႆႈၵိၼ်ၼၼ်ႉၶႃႈၼေႃႈ။ ဢေႃႈ။ ဢၼ်ၼွၵ်ႈလိူဝ်သေၼၼ်ႉၶႃႈလူး ၸွင်ႇမီးထႅင်ႈၶႃႈ။ လိူဝ်သေၼၼ်ႉၵေႃႈ ယွၼ်းၵေႃႈယွၼ်းဢမ်ႇလႆႈဝႃႈ ၶဝ်ႁဵတ်းသင်ၵေႃႈ သင်ပွႆႇၶဝ်ႁဵတ်းလႆႈ သင်တေႁဵတ်း ႁဵတ်းတႄႉတႄႉၶဝ် ၼႂ်းၸႂ်ၼႆႉ ဢမ်ႇႁဵတ်းလႆႈၶႃႈ။ ဢေႃႈ ၵေႃႈၶႂ်ႈႁႂ်ႈႁဵတ်းတီႈၶဝ်တႄႉတႄႉတႄႉ ဢမ်ႇႁဵတ်းၼေႃႈ။ ဢမ်ႇႁဵတ်းၵေႃႈ။ ဢေႃႈၶႃႈ ယဝ်ႉမိူၼ်ၸိူင်ႉဝႃႈ သင်ဝႃႈ ယွၼ်းတီႈႁိူၼ်းတီႈယေးၼႆႉ ပေႃးဢမ်ႇလႆႈမႃးငိုၼ်းၼႆ မိူၼ်ၸိူင်ႉဝႃႈ လွၵ်းလၢႆးတၢင်ႇမဵဝ်းတႄႉ လႆႈၵိၼ်ၼႆ ၸွင်ႇႁဵတ်းတူၺ်းၶႃႈ။ ဢမ်ႇႁဵတ်းၶႃႈ ၶိုၼ်းၼႃႇ ယွၼ်းတီႈပီႈၼွင်ႉၶႃႈ။ ဢေႃႈ ယွၼ်းတီႈပီႈၼွင်ႉၼႆၶႃႈၼေႃႈ။ ဢေႃႈ။ ဢေႃႈၶႃႈ။ ႁၼ်ထိုင်ဝႃႈ ယႃႈၶၢဝ်ၼႆၶႃႈၼေႃႈ။ ၵိၼ်ယဝ်ႉၼႆ မၼ်း ၽွၼ်းလီမီးၸိူင်ႉႁိုဝ် ယဝ်ႉၵေႃႈ ၽွၼ်းႁၢႆႉမီးၸိူင်ႉႁိုဝ်ၶႃႈ။ ၽွၼ်းလီတႄႉ မၼ်းမီးၸိူင်ႉႁိုဝ်ၶႃႈ။ ဢေႃႈ။ မီးၽွၼ်းႁၢႆႉၵူၺ်းၶႃႈ။ ဢေႃႈ ၽွၼ်းႁၢႆႉၶႃႈၼေႃႈ။ ဢေႃႈ တူဝ်ၼႆႉ ၶူဝ်းၶူဝ်းယွမ်ယွမ်လူင်းၵႂႃႇၼႆ။ ဢေႃႈ ၽွၼ်းႁၢႆႉၼႆႉ မၼ်းတေမႃးတုမ်ႉတိူဝ်ႉပၢႆးယူႇလီၶႃႈၼေႃႈ။ ဢေႃႈၶႃႈ။ တူဝ်တေၶူဝ်းၶူဝ်းယွမ်ယွမ်ၵႂႃႇၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ သမ်ႉထႅင်ႈ ႁဝ်းၶႃႈ မိူဝ်ႈဝႃႈႁဝ်းၶႃႈၵိၼ်ၵႂႃႇၶႃႈၼေႃႈ ယႃႈၼႆႉ။ ဢေႃႈ။ ၵမ်းၼႆႉ ႁဝ်းၶႃႈတိတ်းၸပ်းမႃးယဝ်ႉ။ ပေႃးတိတ်းၸပ်းမႃးယဝ်ႉၼႆ မိူၼ်ၸိူင်ႉဝႃႈ ၼႃႈႁိူၼ်းၸဝ်ႈၵဝ်ႇၼေႃႈ။ ဢေႃႈ။ ဢၼ်ပဵၼ်ပေႃႈမႄႈပီႈၼွင်ႉၼႆႉ ၶဝ်ႁၼ်ထိုင်ၼိူဝ်ႁဝ်းၶႃႈမႃးၸိူင်ႉႁိုဝ် လွင်ႈပႅၵ်ႇပိူင်ႈၶဝ် ဢၼ်ဝႆႉတေႃႇႁဝ်းၼၼ်ႉ မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈ ပေႃးၵိၼ်ၸပ်းၵႂႃႇယဝ်ႉၼႆဝႃႈ ပေႃႈမႄႈပီႈၼွင်ႉၵေႃႈ ၵူဝ်ၶႃႈ။ ဢေႃႈ ၵူဝ်ၶႃႈၼေႃႈ။ ဢေႃႈ ၵူဝ်ၶႃႈ။ ၽႂ်ၵေႃႈဢမ်ႇၶႂ်ႈတူၺ်းၶႃႈ ၼႂ်းဝၢၼ်ႈၵေႃႈ ဢမ်ႇၶႂ်ႈတူၺ်းၸိူင်ႉၼႆ။ ၵူဝ်ဝႃႈ ၵွပ်ႈပိူဝ်ႈဝႃႈ ၵူၼ်းၼႆႉ ပဵၼ်လၢႆၵႂႃႇၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၼၼ်ႉၵေႃႈပဵၼ်လွင်ႈတူဝ်ထူပ်းမႃးၼႆၶႃႈၼေႃႈ။ ဢေႃႈၶႃႈ။ ပေႃႈမႄႈပီႈၼွင်ႉၵေႃႈၵူဝ် ဢေႃႈ ဢမ်ႇၶႂ်ႈတူၺ်းထိုင်ၶႃႈၼေႃႈ။ ဢေႃႈ။ သမ်ႉထႅင်ႈ ႁဝ်းဝႃႈ ၵူၼ်းၼုမ်ႇႁဝ်းၶႃႈ ၼႂ်းဝၢၼ်ႈ ဢၼ်ၸိူင်ႉၼႂ်းဝဵင်းမိူင်းၵိုင်ၶႃႈၼေႃႈ။ ဢေႃႈၶႃႈ။ ၵူၼ်းၼုမ်ႇႁဝ်းၶႃႈၼႆႉ မၼ်းၸပ်းတိတ်းမႃး ယႃႈမဝ်းၵမ်ၼမ်ယဝ်ႉၼႆၼႆႉ ပီႈဢၢႆႈႁၼ်ထိုင်ဝႃႈ ၼႂ်းဝဵင်းမိူင်းၵိုင်ႁဝ်းၶႃႈၼႆႉ မၼ်းတေပဵၼ်ၸိူင်ႉႁိုဝ်မႃးၶႃႈ။ ပေႃးဝႃႈမၼ်းႁိုင်မႃး ၶၢဝ်းယၢဝ်းမႃး။ ဢေႃႈ မၼ်းလႆႈယႂ်ႇၵႂႃႇၵူၺ်းၶႃႈ။ မီးတင်းၼမ်ၶႃႈ။ ဢေႃႈ ၼႂ်းမိူင်းၵိုင်ၼႆႉ ၶႄႇဝႃႈ တႆးဝႃႈၼႆ ၵိၼ်တင်းၼမ်ၶႃႈ။ ဢေႃႈ ဢၼ်ၵိၼ်ယႃႈၼႆႉၶႃႈၼေႃႈ။ ဢေႃႈၶႃႈ။ ဢေႃႈ ၵိၼ်ယႃႈၼႆႉ မၼ်းဝႃႈတႆးႁဝ်းၶႃႈၼေႃႈ။ ဢေႃႈ ၶႄႇၵေႃႈမီး တႆးၵေႃႈမီး။ ဢေႃႈၶႃႈ။ မၼ်းၼင်ႇတၢင်ႇၸၢဝ်းၶိူဝ်းထႅင်ႈၶႃႈၼေႃႈ မီးထႅင်ႈၶႃႈ။ မီးထႅင်ႈ ၵလႃးတင်းၼႆႉၵေႃႈမီးၶႃႈ။ ဢေႃႈ ၵလႃးၼႆႉၵေႃႈ သူသမ်ႉၵိၼ်ၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ဢၼ်တိတ်းၸပ်းၼမ်ၼႆႉ ၼႂ်းႁူဝ်ၵူၼ်း 100 ၼႆႉ မၼ်းတေမီးမွၵ်ႈၵႃႈၶႃႈ ၼႂ်းဝႃႈၵူၼ်းၼႂ်းဝဵင်းမိူင်းၵိုင်ၼႆႉၶႃႈၼႃႇ။ ယႃႈၶၢဝ် သွင်ပုၼ်ႈၼႆႉ ၶႂ်ႈမီးပုၼ်ႈၸိူင်ႉၼႆၶႃႈ မီးတင်းၼမ်ၶႃႈ။ သွင်ပုၼ်ႈၼႆႉၶႃႈၼေႃႈ။ ဢေႃႈ သွင်ပုၼ်ႈၼႆႉ ၶႂ်ႈဝႃႈၼိုင်ႈပုၼ်ႈၼေႃႈၶႃႈၼေႃႈ။ ဢေႃႈ ပွင်ႇဝႃႈ ၵူၼ်းၵိၼ်မၼ်းၼႆႉ ၶိုင်ႈတေႃႇၶိုင်ႈၼေႃႈၶႃႈၼႆႉၼေႃႈ။ ဢေႃႈၶႃႈ ဢၼ်ၵိၼ်လႄႈဢမ်ႇၵိၼ်ၶႃႈၼေႃႈ။ ၼွၵ်ႈလိူဝ်သေယႃႈၶၢဝ်ၼႆႉ မၼ်းၸိူင်ႉမိူင်းၵိုင်ၼႆႉ မၼ်းလႆႈမီးယႃႈသင်ဝႆႉၶႃႈ။ မီးယႃႈၶၢဝ် မီးလိူဝ်ဝႆႉၶႃႈ။ ယႃႈလမ်တႄႉ ပိူၼ်ႈဢမ်ႇသူႈၵိၼ်ၶႃႈ။ ဢေႃႈ ယႃႈလမ်ၵေႃႈမီးၶႃႈ။ ဢေႃႈ ယႃႈလမ်ၵေႃႈမီးၶႃႈၼေႃႈ။ ဢေႃႈ ယႃႈမႃႉၵေႃႈမီး။ ယႃႈမႃႉၵေႃႈမီးၶႃႈၼေႃႈ။ ဢေႃႈၶႃႈ။ ဢေႃႈ ယႃႈၶၢဝ်ၼႆႉ ၶႂ်ႈဝႃႈၵမ်ႈၼမ်ၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ၵူၼ်းဢၼ်ၵိၼ်ၼႆႉ မၼ်းတေပဵၼ်သႅၼ်းပၢၼ်လႂ်ၵမ်ႈၼမ်ၶႃႈ။ 18 ၶူပ်ႇ ၸိူင်ႉၼႆၶိုၼ်ႈၶႃႈ ထိုင် 50။ ဢေႃႈ 18 50 လူင်းတၢႆ။ 18 ၶိုၼ်ႈတေႃႇထိုင် 50 ၼႂ်းၵႄႈၼႆႉၶႃႈၼေႃႈ။ ဢေႃႈ ဢေႃႈ ပွင်ႇဝႃႈ ၵူၼ်းၼုမ်ႇၵူၼ်းၵမ်ႇလၢႆလၢႆၶႃႈၼႃႇ။ ဢေႃႈၶႃႈ ဝႃႈၶႃႈ ၼပ်ႉတူၺ်းၵေႃႈ ၼႂ်းဢၼ်ၵိၼ်ၼႆႉၶႃႈၼေႃႈ ဝႃႈ ဢေႃႈ ၵူၼ်းၸၢႆးၼႆႉၶႃႈၼေႃႈ ၵူၼ်းၸၢႆးၼႆႉ တေပဵၼ်ၵမ်ႈၼမ်ၶႃႈယဝ်ႉ။ ဢေႃႈ ၵူၼ်းၸၢႆးၵမ်ႈၼမ်ၶႃႈ ၵူၼ်းယိင်းၵမ်ႈဢေႇ။ ၵူၼ်းယိင်းၵေႃႈၵိၼ်ၶႃႈၼေႃႈ။ ၵိၼ်ဢဝ် ၵိၼ်ၼိုင်ႈၵေႃႉ ၼိုင်ႈၵေႃႉၼၼ်ႉၼႃႇ ၵႆႉၵႆႉႁၼ်ၵႂႃႇ ၼိုင်ႈၵေႃႉ ၼိုင်ႈၵေႃႉၼၼ်ႉၼႃႇ။ ယႃႈၶၢဝ်ၼႆႉၶႃႈၼႃႇ။ ဢေႃႈၶႃႈ။ ဢေႃႈ လုၵ်ႈႁဵၼ်းၸိူဝ်းၼႆႉ ၸွင်ႇမီးၶႃႈၼႃႇ ဢၼ်ၵိၼ်ယႃႈၶၢဝ်ၼႆႉၶႃႈၼႃႇ။ ဢမ်ႇႁၼ်ၶႃႈ ၸိူဝ်းၼၼ်ႉလႄႈ။ ဢေႃႈ လုၵ်ႈႁဵၼ်းတႄႉ ဢမ်ႇမီးၶႃႈၼႃႇ။ ဢေႃႈ သင်ႇၶႃႇၸဝ်ႈၸိူဝ်းၼႆႉၶႃႈၼႃႇ။ ဢေႃႈ သင်ႇၶႃႇၸဝ်ႈၸိူဝ်းၼႆႉၵေႃႈ ဢမ်ႇႁၼ်ၶႃႈ ၶႃႈဢမ်ႇလႆႈႁၼ်ၶႃႈ။ ဢေႃႈ ၶႃႈ ၶႃႈ။ ၼၢင်းယိင်းၵေႃႈ တေပဵၼ် ၵႆၵႆႁၼ်ၼိုင်ႈၵေႃႉၶႃႈၼႆႉၶႃႈၼႃႇ။ ဢေႃႈၶႃႈ။ မၼ်းၸိူင်ႉၼၢင်းယိင်းၼႆႉ ဢၼ်ၶဝ်သူႇယႃႈၶၢဝ်ၼႆႉ ၵိၼ်ယႃႈၶၢဝ်ၼႆႉ ၶဝ်ၵိၼ်ယႃႈမႃႉၵမ်ႈၼမ်ၶႃႈ ၼၢင်းယိင်း။ ဢေႃႈ ၼၢင်းယိင်းၼႆႉ ယႃႈမႃႉဝႆႉၶႃႈၼႃႇ။ ဢေႃႈ ယႃႈၶၢဝ်တႄႉ ဢမ်ႇမီးၶႃႈၼႃႇ။ မီးၶႃႈ ဢမ်ႇမီးၶႃႈ။ ဢေႃႈၶႃႈ။ သမ်ႉတေပဵၼ်မွၵ်ႈ သႅၼ်းပၢၼ်လႂ်ၶႃႈလႃႇ ၼၢင်းယိင်းၼႆႉၶႃႈ။ 30 ၶိုၼ်ႈယူႇၼႆႉၶႃႈ။ 30 ၶိုၼ်ႈယူႇၼႆႉၶႃႈ။ ဢေႃႈၶႃႈ။ မၼ်းၸိူင်ႉဝႃႈ ယႃႈၼႆႉၶႃႈလူး ၶွင်မၼ်း သိုဝ်ႉၵၼ်ငၢႆႈ ႁႃသိုဝ်ႉၵၼ်ငၢႆႈၶႃႈၼႆႉ ၼႂ်းမိူင်းၵိုင်ၼႆႉၶႃႈ။ သိုဝ်ႉၵၼ်ငၢႆႈၶႃႈ။ ဢေႃႈ သိုဝ်ႉငၢႆႈၶႃႈၼေႃႈ။ ဢေႃႈ လႆႈလၵ်ႉသိုဝ်ႉ ႁႂ်ႈပေႃးလႆႈသွတ်ႇသႅတ်ႇ ႁႂ်ႈၵႂႃႇသိုဝ်ႉၼႆ တေဢမ်ႇလႆႈႁဵတ်းၶႃႈၼေႃႈ။ ဢမ်ႇလႆႈႁဵတ်းၶႃႈ တၢင်းၼၼ်ႉၶႃႈ။ ဢေႃႈ ပွင်ႇဝႃႈ တီႈသိုဝ်ႉ တီႈႁႃၵိၼ်ၵေႃႈ မၼ်းငၢႆႈၼႃႇၶႃႈၼႃႇ။ ဢေႃႈ ၵေႃႈၼၼ်ႉၼႃႇ။ ပေႃးတမ်းၼိူဝ်ၶဝ် ၸိူဝ်းၼၼ်ႉ မႃးထိင်းလႄႈ ဢမ်ႇလႆႈသွတ်ႇသႅတ်ႇသိုဝ်ႉ ၸိူဝ်းၼၼ်ႉၶႃႈ။ ဢေႃႈ ပေႃးဝႃႈ တမ်းရူတ်ႇ ပလိၵ်ႈ ယႄးမၢၼ်ႈၶဝ်ၼႆႉ ဢေႃႈ မႃးႁႃၵူတ်ႇ မႃးႁႃသွၵ်ႈၼႆႉ ၼင်ႇၵႆ သိုဝ်ႉယၢပ်ႇဢိတ်းဢိတ်းၼႆႉၼႃႇ။ ဢေႃႈၶႃႈ။ ဢဝ် ပေႃးၼႆ ဢၼ်ၵဵဝ်ႇလူၺ်ႈလွင်ႈ ဢၼ်ၵၢၼ်သိုဝ်ႉၶၢႆၼၼ်ႉ ၽၢႆႇဢုပ်ႉပိူင်ႇ ၽၢႆႇဢုပ်ႉၶျူပ်ႉယေးၶႃႈၼေႃႈ လွင်ႈမၢၼ်ႈၶဝ် ဢၼ်ၼၼ်ႉ ၽၢႆႇမူႇယိတ်ႉ ၽၢႆႇၽဵဝ်ႈမႃးယၢမ်းဢဝ်ၵမ်ႇၽၢႆႇမၢၼ်ႈၶဝ် ဢၼ်ၼၼ်ႉ ပလိၵ်ႈယေးၸိူဝ်းၼႆႉ ၶဝ်ဢဝ်လွင်ႈယႃႈမဝ်းၵမ်ၼႆႉ ၸွင်ႇၶဝ်ၽဵဝ်ႈသိမ်းပၼ်တႄႉတႄႉဝႃႈဝႃႈၶႃႈ ၸွင်ႇယၢမ်ႈမီးမႃးၶႃႈ ၸိူင်ႉၼၼ်။ ဢေႃႈ ပေႃးၵူၼ်းၶၢႆၼႆႉ ၶဝ်ၽဵဝ်ႈသိမ်းပၼ်ၶႃႈ။ ပေႃးဝႃႈၵူၼ်းၵိၼ်ၼႆႉ ၶဝ်ယွၵ်ႇၵႂႃႇၵေႃႈ ၶိုၼ်းဢဝ်ငိုၼ်း ၶိုၼ်းထုတ်ႇ ၶိုၼ်းဢွၵ်ႇမႃးၶိုၼ်းၼႆႉ။ ဢေႃႈ ပေႃးဝႃႈၵူၼ်းၵိၼ်ၼၼ်ႉလႄႈ ပေႃးၶဝ်ယွၵ်ႇၵႂႃႇၵေႃႈ ပေႃးမီးငိုၼ်းၶဝ်ၵေႃႈ ၵႂႃႇထုတ်ႇမႃးၵေႃႈလႆႈ ၸိူင်ႉၼၼ်ၶႃႈၼေႃႈ။ ဢေႃႈ။ ဢေႃႈ။ မၼ်းၸင်ႇဝႃႈၵၼ် ၼွၼ်းၼႆႉ 4-5 ဝၼ်းၼၼ်ႉ ၶဝ်ၵေႃႈမႃး။ ဢေႃႈ သမ်ႉထႅင်ႈ မိူၼ်ၼင်ႇ မိူင်းၵိုင်ႁဝ်းၶႃႈၼႃႇ ပီႈဢၢႆႈဝူၼ်ႉတူၺ်းၶႃႈ မၼ်း ၵူၼ်းဢၼ်ၵိၼ်ယႃႈ မိူဝ်ႈၵႆႈၼႆႉ ႁဝ်းလၢတ်ႈၵၼ်ယႃႈၶၢဝ်ၶႃႈၼေႃႈ။ ဢေႃႈ။ ယႃႈၶၢဝ် တင်းယႃႈမႃႉ ယႃႈလမ်ၸိူဝ်းၼႆႉ ဢၼ်လႂ်ၵိၼ်ၼမ်ပိူၼ်ႈၶႃႈ။ ယႃႈၶၢဝ်ၵမ်ႈၼမ်ၶႃႈ။ ယႃႈၶၢဝ်ၼႆႉၵမ်ႈၼမ်ၶႃႈ။ ဢေႃႈ ယႃႈမႃႉထီႉသွင်ၶႃႈ။ ယႃႈမႃႉထီႉသွင်ၶႃႈၼေႃႈ။ ဢေႃႈ။ ဢၼ်မၼ်းၸိူင်ႉဝႃႈ သိုဝ်ႉၶၢႆၸိူဝ်းၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈ ယႃႈၶၢဝ်ၼႆႉ ဢၼ်သိုဝ်ႉၶၢႆၵၼ်။ ၶဝ်ၶၢႆၵၼ်ၼႂ်းတဝ်ႈ MBC ၼႂ်းၼိုင်ႈတဝ်ႈၼႆႉ 8,000 ၶႃႈ။ တဝ်ႈ MBC MBC ၼၼ်ႉၼႃႇ။ ဢေႃႈၶႃႈ။ ဢေႃႈ 8,000 ငိုၼ်းမၢၼ်ႈၼၼ်ႉၼေႃႈ။ ဢေႃႈၶႃႈ။ ဢေႃႈ ၵေႃႈယႃႈမႃႉၼေႃႈ။ ယႃႈမႃႉတႄႉ ၼိုင်ႈႁူဝ် ၼိုင်ႈၵူင်းဝႆႉၶႃႈ မၼ်းတူၵ်း။ ဢေႃႈ ၼိုင်ႈၵူင်းဝႆႉၶႃႈၼၼ်ႉၼေႃႈ။ ဢေႃႈ။ ပွင်ႇဝႃႈ ပေႃးမၼ်းပေႃးၵႃႈ တေသူင်ႇၵၼ်ၵိၼ်ၼမ်ၶႃႈၼႆၶႃႈၼႆႉၼေႃႈ။ ဢေႃႈၶႃႈ။ ဢေႃႈ ၵဵဝ်ႇလူၺ်ႈလွင်ႈဢၼ်ပီႈဢၢႆႈလႆႈၵိၼ်မႃးၶႃႈၼေႃႈ။ ဢေႃႈၶႃႈ။ လွင်ႈယႃႈၶၢဝ်ၼႆႉၶႃႈ ဢၼ်တေၶႂ်ႈသင်ႇလၢတ်ႈပၼ်ၵူၼ်းၼုမ်ႇႁဝ်း ၼႂ်းဝၢၼ်ႈၼႂ်းသူၼ်ႁဝ်း မိူၼ်ၼင်ႇတီႈဝဵင်းမိူင်းၵိုင်ႁဝ်းၶႃႈၼၼ်ႉ လႄႈသင် ၵူၼ်းၼုမ်ႇၼႂ်းမိူင်းတႆးႁဝ်းၶႃႈ ၸိူဝ်းၼၼ်ႉလႄႈသင်ၼႆ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်လႄႈ မီးၶေႃႈၶႂ်ႈတိုၵ်းသူၼ်းၸိူင်ႉႁိုဝ်ၶႃႈ။ ဢေႃႈ ႁႂ်ႈၵူၼ်းၼုမ်ႇၶဝ် ယႃႇပေယဵင်ႈႁဝ်း ၸိူဝ်းၼႆႉၵိၼ်ၵႂႃႇ ႁႂ်ႈမီးၸႂ်ၽႅတ်ႈၶိုၼ်းၼႃႇ။ ပေႃးဢၼ်ၸဝ်ႈဢၼ်ၵိၼ်ၵႂႃႇ မီးႁိၼ်းၵေႃႈ ႁႂ်ႈၽႅတ်ႈလီလီ ၽႅတ်ႈၵႂႃႇႁိူၼ်းၽႅၼ်ႇလီ။ ဢေႃႈၶႃႈ။ ႁႂ်ႈၶဝ် ယႃႇပေယဵင်ႈႁဝ်း ၸိူဝ်းၼႆႉ ပႅတ်ႈလၢႆၵႂႃႇ ပေႃးပႅတ်ႈလၢႆၵႂႃႇ မီးၽႂ် ၶဝ်တူၺ်းထိုင်ယဝ်ႉၶႃႈ။ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။